မႂ်ႇသုင်ထႅင်ႈဝၼ်းၶႃႈ။ ဝၼ်းမိူဝ်ႈၼႆႉ မႃးႁူပ်ႉထူပ်းၵၼ်ၼႃႈၶႃႈ ၼႂ်းတွၼ်ႈ Money and Us ငိုၼ်းလႄႈႁဝ်းၼၼ်ႉၶႃႈၼေႃႈ။ ဝၼ်းပုတ်ႉၼႆႉ ၶႃႈလၢတ်ႈထိုင်လွင်ႈဝႃႈ လွၵ်းလၢႆးၵဵပ်းႁွမ်တွမ်ၸူႉငိုၼ်း မီးသီႇလၢႆးၶႃႈ။ ၵူၺ်းဝၼ်းမိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈဝႃႈ ပၢႆးဝူၼ်ႉ ၵူၼ်းမိူင်းတႆးႁဝ်းၶႃႈ ဝူၼ်ႉလွင်ႈၵၢၼ်ငိုၼ်းၼၼ်ႉၼႆ ၶဝ်ဝူၼ်ႉၽိတ်းၽိတ်းပိူင်ႈပိူင်ႈဝႆႉ ၸိူင်ႉႁိုဝ်ၵေႃႈဢမ်ႇႁူႉၼႆ ၶႃႈၶႂ်ႈမႃးလၢတ်ႈၼႄဢိတ်းၼိုင်ႈၶႃႈ။ ၼႂ်းလွင်ႈဝႃႈ မၢင်ၵေႃႉၶဝ်ဝူၼ်ႉဝႃႈ ဢမ်ႇမီးတိုၼ်းလၢင်းၼႆ ႁဝ်းႁဵတ်းသင်ၵေႃႈ မၼ်းယၢပ်ႇဢႃႈၼႆ။ ပေႃးၶဝ်ၵႂႃႇထၢမ်ၶဝ်ဝႃႈ ပေႃးၸိူင်ႉၼႆ သမ်ႉၶႂ်ႈႁဵတ်းသင်လႃႇၼႆ ၶဝ်ၵေႃႈယင်းဝႃႈပႆႇႁူႉဢႃႈ။ သမ်ႉလူဝ်ႇတိုၼ်းလၢင်းၵႃႈႁိုဝ်ၼႆ ၼၼ်ႉၶဝ်ၵေႃႈပႆႇႁူႉ။ ပေႃးၸိူင်ႉၼႆ မၼ်းဢမ်ႇလႆႈၶႃႈ။ ပေႃးဝႃႈႁဝ်းၶႂ်ႈႁဵတ်းသင် ပေႃးႁဝ်းႁူႉလီလီ ပဵၼ်ၶၵ်ႉပဵၼ်တွၼ်ႈ ဝႃႈႁဝ်းၶႂ်ႈႁဵတ်းဢၼ်ၼႆႉၵေႃႈဢၼ်ၼႆႉ လၢၼ်ႉဢႃႁၢၼ်ၵေႃႈလၢၼ်ႉဢႃႁၢၼ် တေပိုတ်ႇလၢၼ်ႉၶွမ်းၵေႃႈလၢၼ်ႉၶွမ်း ၼၼ်ႉၵေႃႈတေပိုတ်ႇလၢၼ်ႉၶၢႆၶူဝ်းၼႆၵေႃႈလၢၼ်ႉၶၢႆၶူဝ်း။ ပေႃးႁဝ်းႁူႉၸိူင်ႉၼႆလႆႈၵေႃႈ ႁဝ်းလူဝ်ႇတိုၼ်းမၼ်းၵႃႈႁိုဝ်ၼႆ ႁဝ်းၸင်ႇၵွႆႈႁူႉၶႃႈ။ ႁဝ်းလူဝ်ႇတိုၼ်းမၼ်း 50 သႅၼ်ၼႆ 30 သႅၼ်ၼႆ 100 သႅၼ်ၼႆၵေႃႈ ႁဝ်းၸင်ႇၵွႆႈႁဵတ်းလႆႈၶႃႈၼၼ်ႉၼေႃႈ။ ပေႃးႁဝ်းႁူႉၸိူင်ႉၼၼ်ယဝ်ႉၼႆ ၵမ်းၼႆႉ ပေႃးႁဝ်းႁူႉယဝ်ႉၼႆ ႁဝ်းၸင်ႇၵွႆႈၸၢင်ႈၵဵပ်းႁွမ်တွမ်ငိုၼ်း ဢၼ်မၼ်းတေ ဢၼ်တေၵႂႃႇထိုင်ၼၼ်ႉၼႃႇ။ ႁဝ်းလူဝ်ႇ 30 သႅၼ်ၼႆၵေႃႈ ႁဝ်းတေၵဵပ်းၵႂႃႇလႆႈ ပဵၼ်ၶၵ်ႉပဵၼ်တွၼ်ႈ လၢႆပီတေထိုင်ၼႆၼၼ်ႉၵေႃႈ ႁဝ်းၶၢမ်ႈလႆႈၶႃႈ။ ႁဝ်းၸင်ႇၵွႆႈၸၢင်ႈၵဵပ်းၶႃႈၼေႃႈ။ ပေႃးယဝ်ႉ ပေႃးႁဝ်းမႃးလၢတ်ႈထိုင်လွင်ႈၵၢၼ်ဝႃႈ ၵဵပ်းႁွမ်တွမ်ၸူႉငိုၼ်းၼႆ ၵဵပ်းႁွမ်တွမ်ၸူႉငိုၼ်းၼႆ လၢႆးၵဵပ်းငိုၼ်းၼႆ ပိူၼ်ႈၵဵပ်းၸိူင်ႉၼႆ ပေႃးႁဵတ်းၵၢၼ် ပေႃးလႆႈငိုၼ်းမႃး ပိူၼ်ႈၵဵပ်းဝႆႉ 10% ၼႆ ပိူၼ်ႈၵဵပ်းဝႆႉၵႃႈၼၼ်ႉၵႃႈၼၼ်ႉ။ ပေႃးႁဝ်းၵႂႃႇလၢတ်ႈၸိူင်ႉၼႆၼႆ ပီႈၼွင်ႉတႆးႁဝ်းသမ်ႉပႆႇဝူၼ်ႉဝႃႈထႅင်ႈ ဝူၼ်ႉထႅင်ႈဝႃႈ ႁဝ်းတေဢမ်ႇမီးငိုၼ်းၶဝ်ႈ ႁဝ်းတေဢမ်ႇႁဵတ်းၵၢၼ်ႁႃငိုၼ်းလႆႈပုင်ႇမၢၼ်ႇ ႁဝ်းသမ်ႉတေႁဵတ်းႁိုဝ်ၵဵပ်းၼႆ။ ပေႃးဢဝ်ၶႃႈဝႃႈတႄႉ ဢၼ်ဢမ်ႇမီးငိုၼ်း ဢၼ်ဢမ်ႇလႆႈငိုၼ်းပုင်ႇမၢၼ်ႇၼၼ်ႉၼႃႇ မၼ်းၶိုၼ်းလူဝ်ႇလႆႈၽၢင်ႉသတိႁေၵဵပ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈၼေႃႈ လူဝ်ႇလႆႈၽၢင်ႉသတိၵဵပ်းတိၵ်းတိၵ်းၶႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈ တႃႇတေၶႂ်ႈႁႂ်ႈမၼ်းမၢၵ်ႈမီးၶိုၼ်ႈယႂ်ႇၵႂႃႇၼႆၼႆႉ ၶႃႈၶႂ်ႈဢဝ်ၶေႃႈၵႂၢမ်းၶေႃႈၼိုင်ႈမႃးၽၢၵ်ႇၶႃႈၼႃႇၼေႃႈဝႃႈ မိူဝ်ႈဢေႇပရႁၢမ်ႇ လိၼ်းၶွၼ်းၼႆႉ ၸွမ်ပွင်ၸိုင်ႈလူင်မိူင်းဢမေႇရိၵႃႇ ၵေႃႉထူၼ်ႈ 16 ၼၼ်ႉ မၼ်းလၢတ်ႈဝႃႈ ပေႃးပၼ်ၶၢဝ်းယၢမ်းၶႃႈတေလႆႈၵႂႃႇ ႁွၼ်းၽိုၼ်း ၵႂႃႇတႅပ်းၽိုၼ်းၼႂ်းထိူၼ်ႇ 10 ၸူဝ်ႈမူင်း ပေႃးဝႃႈၼႆၸိုင် ၶႃႈတေၶၢမ်ႇလပ်းတႃမၢတ်ႇတႃမႅတ်ႈၼႆႉယူႇ 4 ၸူဝ်ႈမူင်းဢႃႈ။ ၶႃႈၸင်ႇဝႆႉၵႂႃႇတတ်း 6 ၸူဝ်ႈမူင်းၵူၺ်း ၶႃႈတေဢမ်ႇၵႂႃႇတႅပ်းတင်း 10 ၸူဝ်ႈမူင်းဢႃႈ။ ၵွပ်ႈပိူဝ်ႈသင်ၼႆ ပေႃးတႃမၢတ်ႇတႃမႅတ်ႈၼၼ်ႉ မၼ်းဢမ်ႇၽၢႆၼႆၸိုင် ႁဝ်းၵႂႃႇတႅပ်း ႁဝ်းၵႂႃႇတတ်းၵႃႈႁိုဝ်ၵေႃႈ မိုဝ်းႁဝ်းတေၵွႆႁေ မႆႉႁဝ်းၵေႃႈတေဢမ်ႇပုတ်းဢမ်ႇၶၢတ်ႇ ႁဝ်းတေဢမ်ႇလႆႈၽိုၼ်းဢမ်ႇလႆႈလူသင်ၶႃႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းမၵ်းမၼ်ႈဝႃႈ တႃႇတေၵႂႃႇတႅပ်းမႆႉႁႂ်ႈပုတ်းႁႂ်ႈၶၢတ်ႇလႆႈၼၼ်ႉ ႁဝ်းတေလႆႈလပ်းတႃမၢတ်ႇတႃမႅတ်ႈႁဝ်းၼၼ်ႉ ႁႂ်ႈမၼ်းၽၢႆၽၢႆဢွၼ်တၢင်းၵွၼ်ႇ။ ပီႈၼွင်ႉတႆးႁဝ်းၶႃႈၵေႃႈ တႃႇတေမၢၵ်ႈမီးၶိုၼ်ႈယႂ်ႇၼၼ်ႉ ႁဝ်းၶႃႈသမ်ႉတေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈဝႃႈ ၵႂၢမ်းၸူးႁဵတ်းၵၢၼ် ႁဵတ်းၸူးႁဵတ်းၵူၺ်း ႁဝ်းၶႃႈသမ်ႉတေလႆႈလပ်းပၢႆးဝူၼ်ႉ လပ်းလွင်ႈၵတ်ႉၶႅၼ်ႇ လပ်းၼမ်ႉလႅတ်းၼမ်ႉတွၼ်း လွင်ႈဝူၼ်ႉသွၼ်ႇႁဝ်းၶႃႈ လွင်ႈၶႆႈၸႂ်ႁဝ်းၶႃႈ လွင်ႈႁူႉလွၵ်းႁၼ်လၢႆး ၼႂ်းၼႃႈၵၢၼ်ပၢႆးမၢၵ်ႈမီးၼၼ်ႉၵွၼ်ႇၼႆ ႁဝ်းၶႃႈၸင်ႇတေၶိုၼ်ႈယႂ်ႇၶႃႈ။ ပေႃးႁဝ်းဢမ်ႇႁူႉလွၵ်းလၢႆးၸိူင်ႉၼႆ ၵမ်ႈႁဝ်းၶႂ်ႈႁဵတ်းၶႃႈ ၵမ်ႈႁဝ်းၶႂ်ႈၶတ်းၸႂ်ၶႃႈ မၼ်းတိုၼ်းတေၶိုၼ်ႈယႂ်ႇလႆႈယၢပ်ႇဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁၼ်ထိုင်လွင်ႈၼင်ႇၼႆသေ ၶႂ်ႈႁႂ်ႈၵူႈၵေႃႉ မီးပၢႆးဝူၼ်ႉၼႂ်းပၢႆးမၢၵ်ႈမီး ဢၼ်မၢၼ်ႇမႅၼ်ႈသေ ၶတ်းၸႂ်ၵႂႃႇႁင်းၽႂ်မၼ်းသေ ၵူႈၵေႃႉႁႂ်ႈမၢၵ်ႈမီးၶိုၼ်ႈယႂ်ႇသေၵမ်းၶႃႈ။ ပေႃးဝႃႈလႆႈၸႂ်ၼႆၵေႃႈ ယႃႇပေလိုမ်းတဵၵ်းလၢႆႉလႄႈ သပ်ႉသၶရၢႆႉဝႆႉပၼ်တီႈၼႂ်း ယူႇထုပ်ႉ ၼႆႉသေၵမ်းၶႃႈ။ မႂ်ႇသုင်ၶႃႈ။